လူင်းလၢႆးမိုဝ်း ဢမ်ႇၼၼ် ၶေႃႈမၢတ်ႈမၢႆ လွင်ႈသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ တွၼ်ႈ 3။ လုၵ်ႈဢွၼ်ႇမီးသုၼ်ႇၶဝ်ႈထိုင်ၶေႃႈမုၼ်းၶၢဝ်ႇသၢၼ်။ လုၵ်ႈဢွၼ်ႇမီးသုၼ်ႇၶဝ်ႈထိုင်ၶေႃႈမုၼ်းၶၢဝ်ႇသၢၼ် တီႈဢိၼ်ႇထႃႇၼႅတ်ႉ ဢွမ်လူမ်း ထီႇဝီႇ လိၵ်ႈပိုၼ်ၽၢဝ်ႇ လႄႈ တၢင်ႇတီႈ။ ၵူၺ်းၵူၼ်းလူင်တေလႆႈပႂ်ႉတူၺ်းၸွမ်း ၶေႃႈမုၼ်းဢၼ်လုၵ်ႈဢွၼ်ႇလႆႈႁပ်ႉၼၼ်ႉဝႃႈ ၸွင်ႇမီးလွင်ႈႁၢဝ်ႈႁႅင်း။ လူင်ပွင်ၸိုင်ႈ တေလႆႈပၼ်ႁႅင်းၾၢႆႇသိုဝ်ႇ ပိုၼ်ၽၢဝ်ႇၶေႃႈမုၼ်းဢၼ်လၢၵ်ႇလၢႆးလႄႈ ၽႃႇသႃႇဢၼ်လုၵ်ႈဢွၼ်ႇၶဝ်ႈၸႂ်ငၢႆႈ။ ပၵ်းပိူင်တီႈလီ တွၼ်ႈတႃႇလုၵ်ႈဢွၼ်ႇၶဝ်ႈထိုင်။ သင်ဝႃႈပၵ်းပိူင်မိူင်းလႂ်မိူင်းၼၼ်ႉ ပဵၼ်ပိူင်ဢၼ်တေႁႄႉၵင်ႈပၼ် သုၼ်ႇလႆႈလုၵ်ႈဢွၼ်ႇ လီလိူဝ်ၽိုၼ်လိၵ်ႈလူင်းလၢႆးမိုဝ်းဢၼ်ၼႆႉၼႆၸိုင် ထုၵ်ႇလီလႆႈၸႂ်ႉတိုဝ်းတႃႇႁႄႉၵင်ႈပၼ်လုၵ်ႈဢွၼ်ႇတႄႉတႄႉ။ လွင်ႈႁႄႉၵင်ႈပၼ်ၵၢၼ်သုၼ်ႇတူဝ်လုၵ်ႈဢွၼ်ႇ။ လုၵ်ႈဢွၼ်ႇမီးသုၼ်ႇလႆႈလွင်ႈသုၼ်ႇတူဝ် မၢႆမီႈတေလႆႈႁႄႉၵင်ႈပၼ် တီႈယူႇသဝ်း ၵၢၼ်ၵပ်းသိုပ်ႇတိတ်းတေႃႇလႄႈ ၸိုဝ်ႈသဵင်။ တေလႆႈႁႄႉၵင်ႈပၼ် ၼင်ႇႁိုဝ်တေဢမ်ႇမီးလွင်ႈလၵ်ႉလုၵ်ႈဢွၼ်ႇ။ လူင်ပွင်ၸိုင်ႈ တေလႆႈႁႄႉၵင်ႈပၼ် ၼင်ႇႁိုဝ်တေဢမ်ႇမီးလွင်ႈလၵ်ႉလုၵ်ႈဢွၼ်ႇ ဢွၵ်ႇၵႂႃႇၼႂ်းၸိုင်ႈမိူင်း ၸွမ်းၼင်ႇမၢႆမီႈမီးဝႆႉ ၸိူင်ႉၼင်ႇ ၸႄႈၵေႃႉၵေႃႉလၵ်ႉဢဝ်ၵႂႃႇ ဢမ်ႇၼၼ် သိုဝ်ႉဢဝ်လုၵ်ႈဢွၼ်ႇၵႂႃႇတီႈၵေႃႉပဵၼ်ပေႃႈမႄႈသေ ၵႂႃႇၶၢႆတၢင်ႇမိူင်း လူၺ်ႈတီႈပေႃႈမႄႈဢမ်ႇၽွမ်ႉၸႂ်ၸွမ်း။ တေလႆႈႁႄႉၵင်ႈပၼ် လွင်ႈႁဵတ်းႁၢႆႉၸႃႉၼိူဝ်လုၵ်ႈဢွၼ်ႇ။ လူင်ပွင်ၸိုင်ႈ တေလႆႈႁႄႉၵင်ႈပၼ်လုၵ်ႈဢွၼ်ႇ ဢမ်ႇႁႂ်ႈမီးလွင်ႈႁဵတ်းႁၢႆႉၸႃႉ လွင်ႈပေႃႉထုပ်ႉပေႃႉႁႅမ် ၵၼ်ႉၸၼ်လူလၢႆတၢင်းၵႃႇမႃႉ လႄႈ ဢမ်ႇတူၺ်းထိုင် ဢမ်ႇဢဝ်ပုၼ်ႈၽွၼ်း ၼိူဝ်လုၵ်ႈဢွၼ်ႇၸိူဝ်းၼႆႉ။ တေလႆႈႁႄႉၵင်ႈပၼ် ဢမ်ႇႁႂ်ႈမီးလွင်ႈ ၶီႇၼဵၵ်းတဵၵ်းတဵင်လွင်ႈၵၢၼ်။ လုၵ်ႈဢွၼ်ႇၵူႈၵေႃႉမီးသုၼ်ႇလႆႈ တႃႇႁႄႉၵင်ႈပၼ်ၶဝ် ႁႂ်ႈပေႃးႁၢင်ႇၵႆတင်း ၵၢၼ်ဢၼ်တေႁဵတ်းႁႂ်ႈမီးၽေးတေႃႇၶဝ် ဢမ်ႇၼၼ် ဢၼ်ဢမ်ႇလီသေ တုမ်ႉတိူဝ်ႉတေႃႇပၢႆးယူႇလီ ပၢႆးပိင်ႇၺႃႇ လႄႈ လွင်ႈၶိုၼ်ႈယႂ်ႇ။ သင်ဝႃႈလုၵ်ႈဢွၼ်ႇႁဵတ်းၵၢၼ်ၸိုင် ၶဝ်တေလႆႈမီးသုၼ်ႇၼႂ်းလွင်ႈလွတ်ႈၽေး လႄႈ မီးၵႃႈတွပ်ႇတႅၼ်းဢၼ်ၽဵင်ႇပဵင်း။ ႁႄႉၵင်ႈဢမ်ႇႁႂ်ႈမီးလွင်ႈၵဵဝ်ႇၶွင်ႈၸွမ်းယႃႈမဝ်းၵမ်။ လူင်ပွင်ၸိုင်ႈ တေလႆႈႁႄႉၵင်ႈပၼ် ဢမ်ႇႁႂ်ႈလုၵ်ႈဢွၼ်ႇၵဵဝ်ႇၶွင်ႈၸွမ်း လွင်ႈတေႃႉသူင်ႇ ႁဵတ်းသၢင်ႈ ၸႂ်ႉတိုဝ်း လႄႈ ၵႃႉၶၢႆယႃႈမဝ်းၵမ်။ ႁႄႉၵင်ႈပၼ် ႁႂ်ႈယၢၼ်ၵႆ လွင်ႈႁဵတ်းႁၢႆႉၸႃႉၵူႈလွင်ႈလွင်ႈ။ လူင်ပွင်ၸိုင်ႈ တေလႆႈႁႄႉၵင်ႈပၼ်လုၵ်ႈဢွၼ်ႇၵူႈၵေႃႉ ႁႂ်ႈယၢၼ်ၵႆတင်းလွင်ႈႁဵတ်းႁၢႆႉၸႃႉၵူႈလွင်ႈလွင်ႈ ဢၼ်ပဵၼ်လွင်ႈဢဝ်ၼမ်ႉတွၼ်းၼိူဝ်ၵၼ် လႄႈ လွင်ႈပေႉၵိၼ်လူလၢႆ ၵူၼ်းလူင်တဵၵ်းၸႂ်ႉလုၵ်ႈဢွၼ်ႇႁူမ်ႈၵႃႇမႃႉ တႃႇတေလႆႈငိုၼ်း ဢမ်ႇၼၼ် ထၢႆႇႁၢင်ႈလုၵ်ႈဢွၼ်ႇ ဢၼ်ပဵၼ်လွင်ႈၵဵဝ်ႇၶွင်ႈတင်းၵႃႇမႃႉၼၼ်ႉ။ ႁႄႉၵင်ႈပၼ် ဢမ်ႇႁႂ်ႈပဵၼ်ယိူဝ်ႇလွင်ႈၵႃႉၶၢႆၵူၼ်း။ လူင်ပွင်ၸိုင်ႈ တေလႆႈႁဵတ်းႁႂ်ႈမီးလွင်ႈမၼ်ႈၸႂ် တွၼ်ႈတႃႇလုၵ်ႈဢွၼ်ႇၵူႈၵေႃႉ ဢမ်ႇႁႂ်ႈမီးလွင်ႈလၵ်ႉလႄႈ ဢဝ်ၵႂႃႇၶၢႆ ဢမ်ႇၼၼ် ဢဝ်ၵႂႃႇၶၢႆတၢင်ႇမိူင်း ဢမ်ႇၼၼ် တၢင်ႇဢွင်ႈတီႈ လူၺ်ႈၵၢၼ်ပူၼ်ႉပႅၼ်ၼိူဝ်လုၵ်ႈဢွၼ်ႇ။ လွင်ႈႁႄႉၵင်ႈတီႈၼႂ်းပၢင်တိုၵ်း။ လုၵ်ႈဢွၼ်ႇၵူႈၵေႃႉ မီးသုၼ်ႇတႃႇတေလႆႈႁပ်ႉ လွင်ႈႁႄႉၵင်ႈပၼ် ၽွင်းမီးပၢင်တိုၵ်းၼၼ်ႉ။ လုၵ်ႈဢွၼ်ႇဢႃႇယုပႆႇတဵမ် 15 ပီ ဢမ်ႇၶဝ်ႈႁူမ်ႈပႃးလႆႈၼႂ်းၵၢၼ်သိုၵ်း ဢမ်ႇၼၼ် ၶဝ်ႈႁူမ်ႈၼႂ်းပၢင်တိုၵ်း။ ပႂ်ႉႁပ်ႉထွမ်ႇထႅင်ႈ တွၼ်ႈလိုၼ်းသုတ်း တွၼ်ႈ 4 ၼႆၶႃႈဢေႃႈ။